မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇလူၺ်ႈလွင်ႈငိုၼ်းတိုၼ်းၵႃႈၸႂ်ႉၸၢႆႇ ၼႂ်းတွၼ်ႈႁူမ်ႇလူမ်ႈ ၼႂ်းတွၼ်ႈတပ်ႉသိုၵ်းဢမေႇရိၵၢၼ်ႇ ဝႃႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းလူၵ်ႈလုမ်ႈၾႃႉလူင်ၼႆႉ ပၼ်ႁႃပတိၶၢတ်ႈ လွင်ႈပိုတ်းတိုၵ်းၼႆႉၵေႃႈ မၼ်းၵေႃႈယင်းၸၢင်ႈၵိူတ်ႇၶိုၼ်ႈယူႇ မၢင်တီႈမၢင်တွၼ်ႈၼႆႉၼေႃႈ။ မိူၼ်ၼင်ႇဝူင်ႈၵၢင်ရတ်ႉသျႃးလႄႈတင်းယူႇၶရဵၼ်းၼႆႉၵေႃႈ တေလႆႈဝႃႈပဵၼ်မႃးယိုတ်ႈယၢဝ်းမႃး ႁဵတ်းၸိူင်ႉၼႆ။ လိူဝ်သေၼၼ်ႉၵေႃႈ မီးထႅင်ႈတၢင်ႇတီႈတၢင်ႇတၢင်းၶႃႈၼေႃႈ ဢၼ်လႆႈၵိူတ်ႇၶိုၼ်ႈ ပၼ်ႁႃပတိၶၢတ်ႈ မၢင်ပိုၼ်ႉတီႈၵေႃႈ ထိုင်ၶၼ်ႈတီႈမီးလွင်ႈပိုတ်းယိုဝ်းၵၼ်ၼႆၶႃႈ။ ဢိင်ၼိူဝ်ၸိူင်ႉၼင်ႇၼႆႁေၵေႃႈ ႁဵတ်းႁႂ်ႈလူင်ပွင်ၸိုင်ႈလၢႆလၢႆမိူင်း ၼႂ်းလူၵ်ႈလုမ်ႈၾႃႉလူင်ၼႆႉၼႆ တိူဝ်းထႅမ်ႁႅင်းငိုၼ်းတိုၼ်း ၼႂ်းတွၼ်ႈႁူမ်ႇလူမ်ႈ ၼႂ်းတွၼ်ႈၵၢၼ်သိုၵ်း ႁင်းၽႂ်ႁင်းမၼ်းၼေႃႈ။ ၼိုင်ႈၼႂ်းၼၼ်ႉၼႆၵေႃႈ ပႃးမိူင်းမႁႃႇဢမ်းၼၢတ်ႈလူင် မိူင်းဢမေႇရိၵႃးၼႆၶႃႈဢေႃႈ။ ပဵၵ်ႉသမ်ႉဝႃႈ မိူင်းဢမေႇရိၵႃးၼႆႉ တေပဵၼ်မိူင်းမႁႃႇဢမ်းၼၢတ်ႈလူင် မီးဢဵၼ်ႁႅင်းတၢင်းၵၢၼ်ငိုၼ်း ၵၢၼ်မိူင်းလႄႈ ထႅၵ်ႉၼူဝ်ႇလူဝ်ႇၸီႇ တင်းၼမ်တင်းလၢႆ ဝႃႈၼႆသေတႃႉၵေႃႈ ယင်းတိုၵ်ႉမီးလွင်ႈလူင်းတိုၼ်း လွင်ႈၽိူမ်ႉထႅမ်ဢဵၼ်ႁႅင်းငိုၼ်းတိုၼ်း တပ်ႉသိုၵ်းၼႆႉ ၽိူမ်ႉၶိုၼ်ႈယူႇၵူႈပီပီၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ငိုၼ်းတိုၼ်းတွၼ်ႈတႃႇပီ 2026 ၼႆႉၶႃႈၼႃႇ ဢၼ်ၼႆႉၵေႃႈ တေလႆႈဝႃႈၽိူမ်ႉတိူဝ်းမႃးထႅင်ႈၼႆၶႃႈဢေႃႈ။ လုၵ်ႉဢဝ်တီႈ 1 ၸုတ်ႇသႅၼ်လၢၼ်ႉတေႃႇလႃႇ ဢမ်ႇၼၼ်ၵေႃႈ တူၵ်းငိုၼ်းထႆး 5.2 လၢၼ်ႉလၢၼ်ႉဝၢတ်ႇ မိူဝ်ႈၽွင်းပီ 2020 သေလႄႈ တွၼ်ႈတႃႇၼႂ်းပီ 2026 ၼႆႉၶႃႈၼေႃႈ ပဵၼ်ၵႂႃႇ 2.7 သႅၼ်လၢၼ်ႉလၢၼ်ႉတေႃႇလႃႇ သႅၼ်လၢၼ်ႉတေႃႇလႃႇၶႃႈၼေႃႈ 2.7 သႅၼ်လၢၼ်ႉတေႃႇလႃႇ ဢမ်ႇၼၼ်ၵေႃႈ တေတူၵ်းငိုၼ်းထႆးယူႇမွၵ်ႈ 9.1 လၢၼ်ႉလၢၼ်ႉဝၢတ်ႇၼႆၼေႃႈ။ တေလႆႈဝႃႈၽိူမ်ႉတိူဝ်းၶိုၼ်ႈမႃးၼႆႉ 71% ဝႃႈၼႆၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၶႃႈၼႃႇ ငိုၼ်းတီႈဢၼ်ၽိူမ်ႉတိူဝ်းမႃးၼႆႉ မၼ်းၵႂႃႇၼႂ်းတွၼ်ႈလႂ်ၽွင်ႈၼႆၶႃႈၼေႃႈ။ ၶဝ်ႈၼႂ်းတွၼ်ႈလႂ်ၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ႁွင်ႈၵၢၼ်လူင်ၾၢႆႇၵၢၼ်မိၼ်ၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ႁိူဝ်းမိၼ်တိုၵ်းဝႃႈ သွင်ဝႃႈၸိူင်ႉၼႆ ယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်း ၵူႈပၢႆးပၢႆးၼႆၶႃႈၼေႃႈ။ လုၵ်ႉတီႈမိူဝ်ႈပီ 2020 ၼၼ်ႉၶႃႈၼႃႇ ငိုၼ်းတိုၼ်းၼႆႉတေပဵၼ် 1.9 လၢၼ်ႉလၢၼ်ႉဝၢတ်ႇၼေႃႈ။ ၼႂ်းပီ 2026 ၼႆႉပဵၼ်ၵႂႃႇ 2.2 လၢၼ်ႉလၢၼ်ႉဝၢတ်ႇၼႆဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတွၼ်ႈၶွင်ၵၢၼ်သိုဝ်ႇသၢၼ် ၶိူင်ႈထႅၵ်ႉၼူဝ်ႇလူဝ်ႇၸီႇ လွင်ႈၵပ်းသိုပ်ႇၵပ်းသၢၼ် လၢႆလၢႆၸိူဝ်းၼႆႉၶႃႈၼေႃႈ ၼႆႉၵေႃႈ လုၵ်ႉတီႈ 0.4 သေၵေႃႈ ယဵၼ်းမႃးပဵၼ် 0.7 ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၼႂ်း ၶိူင်ႈၸႂ်ႉတိုဝ်းၼိူဝ်လိၼ်ၶႃႈၼေႃႈ မိူၼ်ၼင်ႇၵႃးတႅင်ႉဝႃႈ ၵႃးဢၼ်ၵႂႃႇၼိူဝ်လိၼ်ဝႃႈ သင်ဝႃႈၸိူဝ်းၼႆႉ မၼ်းတေမီးတပ်ႉလူမ်းဝႃႈ တပ်ႉၼိူဝ်လိၼ်ဝႃႈ လွင်ႈၵပ်းသိုပ်ႇၵပ်းသၢၼ်ဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၼႂ်းတွၼ်ႈၶွင် တပ်ႉလိၼ်ၼႆႉၵေႃႈ တေမီးယူႇ လုၵ်ႉတီႈ 0.5 ၼႆႉ ပဵၼ် 0.4 ၼႆၶႃႈၼေႃႈ။ ဢၼ်ၼႆႉႁမ်ႉ တေလႆႈဝႃႈ ပီ 2026 ၼႆႉ ပဵၼ်ၵႂႃႇ 0.4 ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶူင်းၵၢၼ်ပိူဝ်ႈတႃႇတေၵႅတ်ႇၵင်ႈၽေးမၢၵ်ႇလူင် ဢၼ်ၼႆႉသမ်ႉ လုၵ်ႉတီႈ 0.3 ႁေၵေႃႈ ၶိုၼ်ႈပဵၼ် 1.3 ႁဵတ်းၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းလၢႆလၢႆမိူင်းၼႆႉ မၼ်းတေမီးၶူင်းၵၢၼ်ပိူဝ်ႈတႃႇတေႁႄႉၵင်ႈမၢၵ်ႇ ဢမ်ႇလီၵပ်းလီတႅၵ်ႈ တၢင်ႇတီႈတၢင်ႇတၢင်း ပိူၼ်ႈပွႆႇမၢၵ်ႇပွႆႇႁၢင်ႈမႃးႁႃႉၼႆ ၼင်ႇႁိုဝ်မၼ်းတေႁႄႉၵင်ႈလႆႈ ဢမ်ႇၶဝ်ႈမႃးတီႈၼႂ်းမိူင်းၼၼ်ႉၼႃႇၼႆ။ ပေႃးဝႃႈမႃးတူၺ်းၼႂ်းတွၼ်ႈၼႆႉၼႆႉ ငိုၼ်းတိုၼ်းၼႆႉ တိူဝ်းၼမ်မႃးၶႃႈၼေႃႈ တိူဝ်းၼမ်မႃး လုၵ်ႉတီႈ 0.3 ႁေၵေႃႈ ၶိုၼ်ႈပဵၼ် 1.3 ၵႂႃႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉပဵၼ် မၢၵ်ႇလူင် မၢၵ်ႇလူင်ဝႃႈ သင်ဝႃႈႁဵတ်းၼႆၼေႃႈ လုၵ်ႉတီႈ 0.7 ႁေၵေႃႈ ၶိုၼ်ႈပဵၼ် 1.1 ၶႃႈ။ ၵမ်းၼႆႉမႃးထႅင်ႈ ဢၼ်ၼႆႉသမ်ႉပဵၼ်တပ်ႉၼမ်ႉၼေႃႈ ၵဵဝ်ႇလူၺ်ႈလွင်ႈႁိူဝ်းဝႃႈ လွင်ႈၼႂ်းၼမ်ႉၼႂ်းပၢင်ႇလၢႆႇဝႃႈ သင်ဝႃႈႁဵတ်းၸိူင်ႉၼႆၼႃႇ။ ဢၼ်ၼႆႉၵေႃႈ မၼ်းတေမီးသိုၵ်း မၼ်းတေမီးၸိုဝ်ႈၶွင်မၼ်းၶႃႈၼေႃႈ ပီႈၼွင်ႉၶႃႈ။ တပ်ႉၵၢင်ႁၢဝ်ဝႃႈ တပ်ႉၼမ်ႉဝႃႈ ႁၢင်ႈဝႃႈၼႆၼေႃႈ။ ဢၼ်ၼႆႉၼႆႉ လုၵ်ႉတီႈ 1.1 ႁေၵေႃႈ ၶိုၼ်ႈပဵၼ် 2.1 ႁဵတ်းၼႆဢေႃႈ။ ၵမ်းၼႆႉသမ်ႉမႃးထႅင်ႈတွၼ်ႈၼိုင်ႈၶႃႈ ဢၼ်ၸႂ်ႉတိုဝ်းၵဵဝ်ႇၵပ်းလူၺ်ႈလွင်ႈဢႃႇၵႃႇသၵၢင်ႁၢဝ် ဢၼ်ၼႆႉသမ်ႉ လုၵ်ႉတီႈ 0.3 ႁေၵေႃႈ ၶိုၼ်ႈပဵၼ် 1.1 ဝႃႈၼႆၶႃႈဢေႃႈ။ ၶႃႈ ပေႃးဝႃႈမႃးၼပ်ႉတူၺ်းႁူမ်ႈႁူမ်ႈ တင်းသဵင်ႈတင်းမူတ်းယဝ်ႉၼႆၵေႃႈ ၽိူမ်ႉၶိုၼ်ႈၼႆႉ 70% ပၢႆၼၼ်ႉၼႃႇၼေႃႈ။ ဢေႃႈၶႃႈ 71% ဝႃႈၼင်ႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ The Standard ၼႆၶႃႈၼေႃႈ။ ၵဵပ်းႁွမ် တႅမ်ႈတၢင်ႇဝႆႉ ဝႃႈၸိူင်ႉၼင်ႇၼႆၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ငိုၼ်းတိုၼ်း ဢၼ်ၸႂ်ႉတိုဝ်းၼႂ်းၾၢႆႇႁူမ်ႇလူမ်ႈ ၼႂ်းတပ်ႉသိုၵ်းမိူင်းဢမေႇရိၵၢၼ်ႇ ဝႃႈၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈသိုၵ်းဢမေႇရိၵၢၼ်ႇၼႆ တေၶႂ်ႈယွၼ်းလၢတ်ႈ ပေႃးတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ။ တီႈမိူင်းဢမေႇရိၵႃႇၼႆႉၶႃႈၼႃႇ ၵူၼ်းဝၢၼ်ႈၵူၼ်းမိူင်းၼႆႉ ၽႂ်ၽႂ်ၵေႃႈသူၼ်ၸႂ် ၶႂ်ႈၵႂႃႇႁဵတ်းသိုၵ်းၵၼ်ၼႃႇၶႃႈ။ ၵူၺ်းပီႈၼွင်ႉႁဝ်းၶႃႈ ၶဝ်တေဢမ်ႇၵူဝ်လွင်ႈသိုၵ်းၼႆၶႃႈၼေႃႈ။ ယဝ်ႉၵေႃႈ ၽႂ်ၽႂ်ၵေႃႈၶႂ်ႈၵႂႃႇပဵၼ်ၵူၼ်းသိုၵ်း ႁဵတ်းၼႆၶႃႈၼႃႇ။ ႁဵတ်းသင်လႄႈ ၽႂ်ၽႂ်ၵေႃႈၶႂ်ႈၵႂႃႇလႃႇ ပေႃးဝႃႈၼႆၸိုင်ၼႆ ၵူၼ်းတီႈဢၼ်ပဵၼ်သိုၵ်းၼၼ်ႉၼႆ ၶဝ်ၼႆႉၵေႃႈ လႆႈႁပ်ႉသုၼ်ႇလႆႈလၢႆၸိူဝ်ႉလၢႆပိူင်ၶႃႈၼႃႇ။ ဢမ်ႇဝႃႈတေပဵၼ်လွင်ႈငိုၼ်းလိူၼ်ဝႃႈ လွင်ႈငိုၼ်းတွင်း ႁၢင်ႈႁဵတ်းၸိူင်ႉၼႆၼေႃႈ၊ ယဝ်ႉၵေႃႈလွင်ႈပူဝ်ႇၼတ်ႉဝႃႈ ယဝ်ႉၵေႃႈလွင်ႈတူၺ်းထိုင် မိူဝ်ႈၽွင်းတီႈဢႃႇယုယႂ်ႇမႃးလႄႈ ၸိူင်ႉၼႆၼႃႇ၊ ပိူၼ်ႈႁွင်ႉဝႃႈ မိူဝ်ႈဢဝ်ပဵၼ်သိၼ်ယဝ်ႉလႄႈ ၸိူင်ႉၼႆၼေႃႈ။ မၼ်းၵေႃႈတေမီးလွင်ႈတူၺ်းလွင်ႈမၼ်း လူင်းမႃးတီႈလူင်ပွင်ၸိုင်ႈလႄႈ ၸိူင်ႉၼႆၼႃႇ။ ယဝ်ႉၵေႃႈ ဝႂ်ႁပ်ႉႁွင်းလွင်ႈပၢႆးယူႇလီ လိူဝ်သေၼၼ်ႉၵေႃႈ မီးသုၼ်ႇၼႂ်းတွၼ်ႈၼႃႈႁေႃတေႃႇႁိူၼ်းၶႃႈၼေႃႈ။ ဢမ်ႇဝႃႈတေပဵၼ်လုၵ်ႈလၢင်းၼၢင်းမေး လွင်ႈလုမ်းလႃး လွင်ႈတူၺ်းထိုင် လွင်ႈပၢႆးယူႇလီ လႄႈ ၸိူဝ်းၼႆႉၶႃႈ။ သေၵေႃႈ တေမီးထႅင်ႈ မၼ်းတေမီးသုၼ်ႇလႆႈ ၵဵဝ်ႇလူၺ်ႈလွင်ႈၵၢၼ်သိုဝ်ႉတီႈသိုဝ်ႉႁိူၼ်း လႄႈ ၸိူဝ်းၼႆႉၼေႃႈ။ ပေႃးဝႃႈပဵၼ်ၵူၼ်းသိုၵ်းၼႆ ပိူၼ်ႈတေဝႆႉသုၼ်ႇ ပိူၼ်ႈတေပၼ်သုၼ်ႇလီ သုၼ်ႇလီႁႄႉၼႆႉၼေႃႈ။ ၵႂၢမ်းမၢၼ်ႈၶဝ်တေႁွင်ႉ ဢူးသႃးပေး ၼႆၶႃႈၼႃႇ။ တေတိူဝ်းမီးသုၼ်ႇလၢႆလၢႆလွင်ႈဝႃႈၶႃႈ ဝႃႈႁဵတ်းၸိူင်ႉၼႆ လိူဝ်သေၵူၼ်းယူဝ်းယူဝ်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၵေႃႉသိုၵ်းၵေႃႉႁၢၼ်မၢင်ၵေႃႉၼႆၶႃႈၼေႃႈ ပေႃးဝႃႈ တေမီးၸႂ်ၶႃႈၼေႃႈ တီႈဝႃႈၶႂ်ႈသိုဝ်ႉႁိူၼ်းႁႃႉ ၶႂ်ႈမီးႁိူၼ်းပဵၼ်ၶွင်တူဝ်ၸဝ်ႈၵဝ်ႇႁႃႉ လႄႈ ၸိူင်ႉၼႆၵေႃႈ တႃႇတေၵႂႃႇယိုၼ်ႈ တႃႇတေၵႂႃႇသိုဝ်ႉဝႃႈၶႃႈ ဝႃႈႁဵတ်းၸိူင်ႉၼႆၵေႃႈ မၼ်းငၢႆႈႁဵတ်းၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၼႂ်းတွၼ်ႈလႂ် ၵူႈသမ်ႇသႅၼ်းပိူင်ၼႆၶႃႈၼေႃႈ မၼ်းၵေႃႈမီးလွင်ႈငၢႆႈလူမ်ၵူႈလွင်ႈလွင်ႈ ႁဵတ်းၸိူင်ႉၼႆၼႃႇ။ ၵွပ်ႈၼၼ်လႄႈ ၵူၼ်းတီႈမိူင်းဢမေႇရိၵႃႇၼႆႉ ၽူႈလႂ်ၽႂ်ၼႆၵေႃႈ သူၼ်ၸႂ်ၼႃႇၼႆၶႃႈၼေႃႈ ၵေႃႈၶႂ်ႈပဵၼ်ၵေႃႉသိုၵ်းၵေႃႉႁၢၼ် ၶႂ်ႈၶဝ်ႈႁၢပ်ႇထၢမ်းၵၢၼ်သိုၵ်း ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ တႃႇတေၶဝ်ႈႁၢပ်ႇထၢမ်းၵၢၼ်သိုၵ်းၼၼ်ႉၵေႃႈ မီးၶၵ်ႉတွၼ်ႈမၼ်းၼၼ်ႉၶႃႈၼႃႇၼေႃႈ။ ဢမ်ႇၸႂ်ႈဝႃႈ ၵူႈၵေႃႉတေၸၢင်ႈၶဝ်ႈႁဵတ်းလႆႈ ႁဵတ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းယိၼ်းၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၶႂ်ႈၽိူမ်ႉထႅမ်ၶေႃႈမုၼ်း ဢမ်ႇၼၼ် မီးၵႂၢမ်းထၢမ်ၸိူင်ႉႁိုဝ်ၼႆၵေႃႈ တွင်ႈထၢမ်မႃးလႆႈၼေႃႈ။ ဢၼ်လႂ်တီႈၶႃႈႁူႉၼႆၶႃႈၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၵႂႃႇ ဝႃႈၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။